မႂ်ႇသုင်ၶႃႈ မႂ်ႇသုင်ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶႃႈတင်းသဵင်ႈလႄႈ မႂ်ႇသုင်ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈတင်းသဵင်ႈၼႆၶႃႈၼေႃႈ။ ပုၼ်ႈတႃႇၶမ်ႈၼႆႉၵေႃႈ တေမီးပၢင်ၶႄႉၶဵင်ႇမၢၵ်ႇၼင် ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ လွပ်ႈ 16 ၸုမ်း ပွႆးၸႅၼ်ႇထီႉၼိုင်ႈၼႆၶႃႈၼေႃႈ။ ၵေႃႈပဵၼ်တီႈပႃႇပူႇၺႃးၵၼ်တင်း ရီးယႄႇမတ်ႉတရိတ်ႉၼႆၶႃႈဢေႃႈ။ ႁဝ်းၶႃႈမႃးၶၢတ်ႈလၢမ်းတူၺ်းၸွမ်းၵၼ်ဝႃႈ သွင်ၸုမ်းၼႆႉမီးဢီႈသင်ၼႃႈလီသူၼ်ၸႂ်ၽွင်ႈၼႆၶႃႈၼေႃႈ။ ဢွၼ်တၢင်းသုတ်း တီႈႁဝ်းၶႃႈပႆႇၵႂႃႇတူၺ်းၸွမ်းၵၼ်ၼႆႉၵေႃႈ တႄႉၵေႃႈ ၶေႃယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းပၼ်ၶႃႈၽွင်ႈၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ လီႇဝႃႇပူး ပဵၼ်တူဝ်တႅၼ်းမိူင်းဢိင်းၵလၢၼ်ႇ ၼႂ်းပရီးမီးယႃးလိၵ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ရီးယႄႇမတ်ႉတရိတ်ႉ သမ်ႉပဵၼ်တူဝ်တႅၼ်းမိူင်းသပဵၼ်ႇ ၼႂ်းသပဵၼ်ႇလႃႇလီႇၵႃႇၼၼ်ႉယူႇၼႆၶႃႈဢေႃႈ။ သွင်ၸုမ်းၼႆႉ လႆႈဝႃႈပဵၼ်သွင်ၸုမ်း တီႈဢၼ်ၵႆႉၺႃးၵၼ်ၼႆၶႃႈၼေႃႈ။ ၵေႃႈမိူဝ်ႈပီၵၢႆၼၼ်ႉၵေႃႈ တိုၵ်ႉႁႃၺႃးၵၼ်မႃး ၼႂ်းၶၼ်ႈတွၼ်ႈၾၢႆႇၼႄႇ ႁဵမ်ၵၼ်ၵွၵ်းသူးၼႆၶႃႈၼေႃႈ။ မိူဝ်ႈပီၼၼ်ႉၵေႃႈ လႆႈဝႃႈပဵၼ် ရီးယႄႇမတ်ႉတရိတ်ႉၼႆၶႃႈၼေႃႈ ဢဝ်ပေႉ မိူၼ်ၸိူင်ႉၼင်ႇ လီႇဝႃႇပူးၵႂႃႇ 1-0။ ပီၼၼ်ႉၵေႃႈ လႆႈဝႃႈ ရီးယႄႇမတ်ႉတရိတ်ႉ လႆႈၵွၵ်းသူးၵႂႃႇၼႆၶႃႈဢေႃႈ။ လူၺ်ႈၽူႈသၢင်ႈၵူဝ်းၼႂ်းပီၼၼ်ႉၵေႃႈ ပဵၼ် ဝီႇၼီႇသီႇယုတ်ႉ ၸူႇၼီႇယႃႇ ၼႆၶႃႈလႄႈၼေႃႈ။ ပီၼႆႉၵေႃႈ တိုၵ်ႉယူႇၼႂ်းၸုမ်း ရီးယႄႇမတ်ႉတရိတ်ႉယူႇၼႆၶႃႈၼေႃႈ။ ႁဵတ်ႉတူႇႁဵတ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈ သိုၵ်းပိုၼ်းသွင်ၸုမ်း တီႈယၢမ်ႈၺႃးၵၼ်မႃး ၼႂ်းႁႃႈပွႆးလင်ၼၼ်ႉၼႆၵေႃႈ လႆႈဝႃႈပဵၼ် ရီးယႄႇမတ်ႉတရိတ်ႉၼၼ်ႉ ဢဝ်ပေႉလႆႈထိုင်ပဵၼ်သီႇပွႆးယဝ်ႉၵေႃႈ တဝ်ႈၵၼ်ၼိုင်ႈပွႆးၼႆၶႃႈၼေႃႈ။ ဢမ်ႇပႆႇယၢမ်ႈသုမ်းပၼ်သေပွႆးၼႆၶႃႈ။ လီႇဝႃႇပူး ၸုမ်းၶဝ်လူင်းလဵၼ်ႈၼႂ်းပရီးမီးယႃးလိၵ်ႉ ႁႃႈပွႆးလင်မႃးၼႆႉၵေႃႈ ပေႉပိူၼ်ႈသွင်ပွႆး သုမ်းပိူၼ်ႈသွင်ပွႆးလႄႈ တဝ်ႈၵၼ်တင်းပိူၼ်ႈၼိုင်ႈပွႆးၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းပရီးမီးယႃးလိၵ်ႉၵေႃႈ တိုၵ်ႉယူႇထီႉပႅတ်ႇယူႇၼႆၶႃႈၼေႃႈ။ ၽင်ႇ ရီးယႄႇမတ်ႉတရိတ်ႉၼၼ်ႉၵေႃႈ ၸုမ်းၶဝ်လူင်းလဵၼ်ႈႁႃႈပွႆး ပေႉလႆႈထိုင်သီႇပွႆး ယဝ်ႉၵေႃႈ သုမ်းပၼ်ပိူၼ်ႈၼိုင်ႈပွႆးၼႆၶႃႈၼေႃႈ။ ယဝ်ႉၵေႃႈ ယူႇထီႉသွင်ၼႆၶႃႈဢေႃႈ။ လႆႈဝႃႈပဵၼ်ၸုမ်းဢၼ်ယူႇထီႉပႅတ်ႇ ၼႂ်းဢိင်းၵလၢၼ်ႇ ပရီးမီးယႃးလိၵ်ႉလႄႈ ၸုမ်းဢၼ်ယူႇထီႉသွင် ၼႂ်းသပဵၼ်ႇလႃႇလီႇၵႃႇ မႃးၺႃးၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးၶၢတ်ႈလၢမ်းတူၺ်း ၽူႈဢၼ်တေလူင်းၶႄႉၶဵင်ႇၵၼ် ၼႂ်းပွၵ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်တီႈ လီႇဝႃႇပူး ဢွၼ်တၢင်းၶႃႈ။ ၽင်ႇ လီႇဝႃႇပူးၼၼ်ႉၵေႃႈ တေမႃးၼႂ်းႁၢင်ႈၽၢင် 4-3-3 ၼႆၶႃႈၼေႃႈ။ ၸဝ်ႈၵူဝ်းၼၼ်ႉၵေႃႈ ပဵၼ် ဢလႅၵ်ႉသွၼ်ႇ ပႅၵ်ႉၵိူဝ်ႇ။ ထႅဝ်လင်သီႇၵေႃႉၼၼ်ႉၵေႃႈ တေမီးတင်း ရူဝ်ႇပိူတ်ႉသၼ်ႇ ဝၢၼ်ႇတၢႆႉ ၵျူဝ်ႇၵူဝ်ႇမေႇ လႄႈတင်း ဢလႅၵ်ႉသၼ်ႇတိူဝ်ႇ ဢႃႇၼူဝ်ႇ ၼႆၶႃႈၼေႃႈ။ မႃးတေႃႇၵၼ်တီႈ ထႅဝ်ၵၢင်သၢမ်ၵေႃႉၽွင်ႈၼႆၶႃႈၼေႃႈ။ ၵေႃႈမီး ပႅတ်ႉသတိၵ်ႉ ၾႃႇပီႇၼူဝ်ႇ လႄႈတင်း ႁၼ်ႇတႃႇသၼ်ႇ ၼႆၶႃႈၼေႃႈ။ ထႅဝ်ၼႃႈသၢမ်ၵေႃႉၼၼ်ႉၵေႃႈ တေမီးထႅင်ႈတင်း တႃႇဝိတ်ႉ ၼူၼ်ႇၼဵတ်ႉ ၵူႇတေႇ ၵၵ်ႉပူဝ်ႇ လႄႈတင်း မူဝ်ႇမဵတ်ႉ သႃႇလႃႇ ၼႆၶႃႈဢေႃႈ။ တူဝ်တႅၼ်း မိူၼ်ၸိူင်ႉၼင်ႇ ၾီႇမီႇၼူဝ်ႇ တီႇယႃႇၵူဝ်ႇ ၶျူဝ်ႇတႃႇ လႄႈ ႁႃႇဝီႇ ဢေႇလီႇယၼ်ႇ ၶဝ်ၸိူဝ်းၼႆႉၵေႃႈ ၽွမ်ႉမူတ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၽင်ႇ ရီးယႄႇမတ်ႉတရိတ်ႉ ၵၼ်ၽွင်ႈၼႆၶႃႈၼေႃႈ။ ရီးယႄႇမတ်ႉတရိတ်ႉၼၼ်ႉၵေႃႈ တေမႃးၼႂ်းႁၢင်ႈၽၢင် 4-3-3 မိူၼ်ၵၼ်ၼႆၶႃႈၼေႃႈ။ ၸဝ်ႈၵူဝ်းၼၼ်ႉၵေႃႈ တေပဵၼ် ၵူႇတွႆႇ ၼႆၶႃႈၼေႃႈ။ ယူႇတီႈဝႃႈ တႆးၵေႃႉၶဝ် မေႃႁွင်ႉၸိူင်ႉႁိုဝ်ၵေႃႈ ႁွင်ႉၸိူင်ႉၼၼ်လႆႈၼႆၶႃႈၼေႃႈ။ ထႅဝ်လင်သီႇၵေႃႉၼၼ်ႉၵေႃႈ တေမီးထႅင်ႈတင်း ဢလႃႇပႃႇ ရူႇတီႇၵိူဝ်ႇ မီႇလီႇတဝ်ႇ လႄႈတင်း ၾႃႇၼၼ်ႇတႅတ်ႉ ၼႆၶႃႈၼေႃႈ။ ထႅဝ်ၵၢင်သၢမ်ၵေႃႉၼၼ်ႉၵေႃႈ တေမီးထႅင်ႈတင်း ၵႃႇပႃႇလွတ်ႉ ၶႃႇမႃႇဝိၼ်ႇၵႃႇ လႄႈတင်း လူႇၵႃႇ မူဝ်ႇထရိတ်ႉ ၶႃႈ။ ထႅဝ်ၼႃႈထႅင်ႈသၢမ်ၵေႃႉၼၼ်ႉၵေႃႈ တေမီးထႅင်ႈတင်း ဝီႇၼီႇသီႇယုတ်ႉ ၸူႇၼီႇယႃႇ လႄႈတင်း ရူႇတီႇၵူဝ်ႇ ၾႅတ်ႇတေႇၵူဝ်ႇ ဝႃႇဝႄႇတေႇ ၼႆၶႃႈဢေႃႈ။ ပွႆးၼႆႉၵေႃႈ ပႆႇမီး ၶႃႇရိမ်ႇ ပႅၼ်ႇသီႇမႃႇ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈတူဝ်မၢတ်ႇၸဵပ်းဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈ ပဵၼ်ၽူႈလဵၼ်ႈ 11 ၵေႃႉ ဢၼ်တီႈတေလူင်းလဵၼ်ႈ ၼႂ်းၶမ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈမႃးပႂ်ႉတူၺ်းၸွမ်းၵၼ်ဝႃႈ ၽၢႆႇလႂ်တေပဵၼ်ၽူႈပေႉၵႂႃႇ ၼႂ်းပၢင်ၶႄႉၶဵင်ႇပွၵ်ႈၼႆႉၼႆၶႃႈၼေႃႈ။ ၸွမ်းၼင်ႇ ၽၢႆႇတေႃႇလွင်းထုၵ်ႇၵူတ်ႇမၢႆၶဝ် ၶၢတ်ႈလၢမ်းမႃးဝႆႉတႄႉဝႃႈ ပဵၼ် ရီးယႄႇမတ်ႉတရိတ်ႉ ၼႆၶႃႈၼေႃႈ။ မီးတိုဝ်ႉတၢင်းတႃႇတေပေႉယူႇ 3%။ ၽင်ႇ လီႇဝႃႇပူးၼၼ်ႉၵေႃႈ မီးယူႇ 2.5% လႄႈ တိုဝ်ႉတၢင်းတႃႇတေတဝ်ႈၵၼ်ၼၼ်ႉၵေႃႈ မီးယူႇ 3.6% ၼႆၶႃႈဢေႃႈ။ လႆႈဝႃႈ တိုဝ်ႉတၢင်းတႃႇတေတဝ်ႈၵၼ်ၼၼ်ႉၵေႃႈ မီးသုင်ယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ၾရႅင်ႉၾိူတ်ႉ ၼႆၶႃႈၼေႃႈ။ ပဵၼ်တူဝ်တႅၼ်းၼႂ်းၸုမ်း ၵျႃႇမၼ်ႇ ပုၼ်ႇတဵတ်ႉလီႇၵႃႇ ၼႆၶႃႈၼေႃႈ။ ၵေႃႈတေၺႃးၵၼ်တင်း ၼႃႇပူဝ်ႇလီႇ ပဵၼ်တူဝ်တႅၼ်းၼႂ်း ဢီႇတႃႇလီႇ သီႇရီႇဢေႇ ၼႆၶႃႈၼေႃႈ။ ပုၼ်ႈတႃႇၶမ်ႈၼႆႉၵေႃႈ မီးယူႇသွင်ၵူႈၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းပၼ်ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။